သူပ်းၶႃႈ ဢႃႈ ပေႇပီႇ ဢႃႈသူပ်းၶႃႈ ပေႇပီႇ။ แป๊บหนึ่งสิ เรากินอันนี้ก่อน สนใจแม่ก่อน อ้าသူပ်းၶႃႈ ဢႃႈ ပေႇပီႇ ဢႃႈသူပ်းၶႃႈ ပီႇပီႇၶႃႈ။ ဢေႃႈ ၵေႃႈလႆႈပဵၼ်ပီႇပီႇ ဢူဝ်ႇၶေႇ ၵမ်းၼႆႉ ၼႆႉ မႄႈပွၼ်ႈ ဢႃႈသူပ်းၵွၼ်ႇ။ မႃး မႄႈပွၼ်ႈပီႇပီႇၵွၼ်ႇ။ ၼႆႉ ပီႇပီႇ ယင်းဢမ်ႇဢဝ်လူၺ်း။ ဢႃႈသူပ်း ပိူၼ်ႈဝႃႈၼၼ် ၼႆႉ ဢႃႈသူပ်း ဢႃႈသူပ်း ၵမ်းၼႆႉ ၵမ်းၼႆႉ မႄႈပွၼ်ႈ ၼႆႉ မႄႈပွၼ်ႈ မၼ်းၶႂ်ႈႁိမ် မၼ်းၶႂ်ႈႁိမ်။ ပီႇပီႇ ဢဝ် ပီႇပီႇ ၼင်ႈ ပီႇပီႇ ၼင်ႈၵေႃႈၵေႃႈ ပီႇပီႇ ငႅၼ်းၵွၼ်ႇ ပီႇပီႇ ငႅၼ်း ทำยังไง ยิ้ม ทำยังไง ပေႇပီႇ ยิ้มสิ ยิ้ม ทำยังไง ဢႃႈ သူပ်းပႆ မႄႈပွၼ်ႈ อย่างเงี้ย ပိူၼ်ႈဢဝ်ၼေႃႈ မႄႈတေပွၼ်ႈၼၼ်ႉၼႃႇ။ ပေႇပီႇ กินเลย ပီႇပီႇ กินเลย แม่ป้อนเบบีแล้ว ถ้าเบบีร้องไห้ก็ ၶႂ်ႈၵိၼ်ၵေႃႈလဵဝ် မႃး လႆႈၼေႃႈလုၵ်ႈ ပေႃးပိူၼ်ႈၼႆႉ ဢႃႈ သူပ်းပႆ ၵိၼ်ၼႆႉၵမ်းၼႆႉ ဢႃႈ ၵိၼ်ၼႆႉ ပွၼ်ႈၼႆႉ ပွၼ်ႈတူဝ်ဢဵင်းၼႆႉ။ သူၶႂ်ႈလဵၼ်ႈၵေႃႈလႆႈ ၼႆႉ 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 ၼႆႉ။ မႃး မႄႈပွၼ်ႈပီႇပီႇၵွၼ်ႇၼႃႈ၊ ပီႇပီႇၶႂ်ႈၵိၼ်ၼႃႇဝႃႈ၊ ပီႇပီႇၶႂ်ႈၵိၼ်ၼႃႇဝႃႈ။ မႃး ပီႇပီႇႁႆႈဢႃႈ ပီႇပီႇႁႆႈ ၼႆႉ ပီႇပီႇႁႆႈယဝ်ႉၼႆႉ။ ဢေႃႈ ပီႇပီႇႁႆႈယဝ်ႉၼႆႉ။ ဢူဝ်ႈ อย่าไห้ อย่าไห้ ဢႃႈ သူပ်းပႆ ဢႃႈ သူပ်းပႆ อย่าไห้ อย่าไห้။ ပီႇပီႇၶူဝ် ပီႇပီႇၶူဝ် ႁူဝ်လေႃႉ ပီႇပီႇ ႁူဝ်လေႃႉပႃးၼႆ ႁူဝ်လေႃႉ ทำยังไง မႃးၸပ်းမႄႈမႄႈၼႆႉ မႃးၵႆႉၵႆႉမႄႈမႄႈၼႆႉ။ ပီႇပီႇ ပီႇပီႇ สวัสดีค่ะ ทำยังไง สวัสดีค่ะ คุณครู แล้ว สวัสดีค่ะ ทำยังไง เบบี สวัสดีค่ะ ทำยังไง เบบี เบบี สวัสดีค่ะ ก่อน สวัสดีค่ะ สวัสดีค่ะ ทำอย่างนี้ ปันนกยิ้มไปเลย สวัสดีค่ะ สวัสดีค่ะ ก่อนวะ สวัสดีค่ะ ก่อน ပေႃးဢမ်ႇသဝတ်းတီးတႄႉ ပီႈပီႈဢမ်ႇပၼ်ဝႃႈ။ ပေႃးဢမ်ႇသဝတ်းတီးတႄႉ ပီႈပီႈဢမ်ႇပၼ်ၼႃႈ။ ဢိူဝ်ႈ တႄႉဢိူဝ်ႈ။ สวัสดีค่ะ ก่อน สวัสดีค่ะ ทำยังไง ဢဝ်သဵင်ဝႆႉ ပေႃးဝႃႈၼွင်ႉသူမၼ်းၶိုၼ်ႈလဵၼ်ႈတိၵ်းတိၵ်း ၼေႃႈ ဢဝ်သဵင်ဝႆႉၵွၼ်ႇ။ တူၺ်းလူး။ ပိူၼ်ႈႁႆႈလုၵ်ႈ ပိူၼ်ႈႁႆႈ ပိူၼ်ႈႁႆႈ။ เดี๋ยวแม่ๆ ให้ขนมกิน เดี๋ยวแม่ๆ ให้กินขนม ไป โทรศัพท์ไผ